မႂ်ႇသုင်ၶႃႈ တႄႉၵေႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းၼႆႉ တေမႃးသွၼ်လူင်း APK ၼႂ်းဢႅပ်ႉဢၼ်ၼႆႉၶႃႈ၊ ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ၶႃႈ ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ပေႃးဢမ်ႇမီးၼႆ လူတ်ႇၼႂ်းပလေးသတူဝ်းၵေႃႈလႆႈၶႃႈ။ ပေႃးၶႂ်ႈလႆႈၵေႃႈ သူင်ႇမႃး တႅၵ်ႉမႃးတၢင်းၶေႃႈၵႂၢမ်းၶႃႈၼေႃႈ၊ တေသူင်ႇပၼ်ၶႃႈ။ ဢေႃႈၶႃႈ ၵမ်းၼႆႉ ၶဝ်ႈၵႂႃႇၶႃႈ။ ဢွၼ်တၢင်းသုတ်း ႁဝ်းတေလႆႈၵႂႃႇယၢႆႉ ႁဝ်းတေလႆႈၶဝ်ႈၵႂႃႇၼႂ်းၾႆးသုၼ်ႇတူဝ်ႁဝ်းၵွၼ်ႇၶႃႈၼေႃႈ။ တေလႆႈၵႂႃႇ ၼႆႉၶႃႈ ပေႃးၼႃႈၸေႃးၾူၼ်းၼႆႉၶႃႈ။ ဢွၼ်တၢင်းသုတ်း ႁဝ်းတေလႆႈလွၵ်ႉ ဢၼ်ၼႂ်း APK ႁဝ်းၵႂႃႇဝႆႉၼႂ်းတူဝ်ၶိူင်ႈၼႆႉၶႃႈၼေႃႈ။ ၶႂ်ႈလွၵ်ႉ ၼႆႉၶႃႈ ၶဝ်ႈမႃးဝႆႉတီႈၼႆႈၶႃႈ တွင်းလူတ်ႇၼႆႉၶႃႈၼေႃႈ။ ၼႆႉၶႃႈ ၶႅမ်ႉလႄႈၶႃႈၼေႃႈ။ ၼႆႉၶႃႈ ဢွၼ်တၢင်းသုတ်း ၶဝ်ႈၵႂႃႇၼႂ်းဢႅပ်ႉၵၼ်ၼႆႉၶႃႈၼေႃႈ။ ပေႃးလူတ်ႇမႃးမႂ်ႇမႂ်ႇ တေလႆႈၵႂႃႇသမၵ်းၵွၼ်ႇၶႃႈၼေႃႈ။ ၼႆႉ တေလႆႈၵႂႃႇသမၵ်း သႂ်ႇၵျီးမေးလ် သႂ်ႇၽၢတ်ႉဝိူတ်ႉၼႆႉၶႃႈၼေႃႈ။ ဢၼ်ၼႆႉ သမၵ်းလဵပ်ႈလွႆးယဝ်ႉၶႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇၼႂ်းတီႈဢႅပ်ႉပွင်းၼႆႉၶႃႈၼေႃႈ။ တၢင်းသုတ်း ၶဝ်ႈၵႂႃႇၼႂ်းတီႈဢႅပ်ႉပွင်းၼႆႉၶႃႈၼေႃႈ။ ၼႆႉၶႃႈ တၢင်းၼိူဝ်ၼႆႉၶႃႈၼေႃႈ။ တေလႆႈတႅမ်ႈၸိုဝ်ႈတၢင်းၼိူဝ်ၼႆႉၶႃႈၼေႃႈ။ ၼႆႉၶႃႈ ၶႃႈတေတႅမ်ႈဝႃႈ ၶႃႈတေတႅမ်ႈဝႃႈ APK 3 ၼႆႉၶႃႈၼေႃႈ။ ၸုတ်ႇလႆႈသႂ်ႇၸုတ်ႇ ဢူဝ်ႇၶေႇ ၼႆႉၶႃႈ ၶဝ်ႈမႃးတီႈဢႅပ်ႉပွင်း ၶဝ်ႈမႃးတီႈဢႅပ်ႉပွင်းထႅင်ႈၵမ်းၶႃႈၼေႃႈ။ ၵေႃႈ ပေႃးၶဝ်ႈမႃးတီႈဢႅပ်ႉပွင်းထႅင်ႈၵမ်းၵေႃႈ မႃးလိူၵ်ႈတူဝ်တႂ်ႈၼႆႉၶႃႈၼေႃႈ၊ တူဝ်တႂ်ႈၼႆႉၶႃႈ။ ၼႆႉၶႃႈ ပေႃးၶိုၼ်ႈမႃးၸိူင်ႉၼႆ တေလိူၵ်ႈဢဝ်ၼႂ်းၵၢင်ၼႆႉၶႃႈၼေႃႈ။ ပေႃးႁဝ်းတေဢဝ် APK လူင်းၼႂ်းဢႅပ်ႉၼႆႉၼႆၶႃႈၼေႃႈ၊ တေႁဵတ်းလိင်ႉမၼ်းၼႆၶႃႈၼေႃႈ။ တီႈႁဝ်းၶႂ်ႈလွၵ်ႉမႃးဝႆႉမိူဝ်ႈၵႆႈၼႆႉၶႃႈၼေႃႈ။ ၼႆႉၶႃႈ ပေႃးၼႃႈၸေႃးၾူၼ်းၼႆႉၶႃႈၼေႃႈ၊ မိူဝ်ႈၵႆႈၶႂ်ႈလွၵ်ႉမႃးဝႆႉၼႆႉၼႆၶႃႈၼေႃႈ။ ၼႆႉၶႃႈ တီႈၶႂ်ႈလွၵ်ႉမႃးဝႆႉမိူဝ်ႈၵႆႈၶႃႈ။ ပႂ်ႉၵမ်းၶႃႈၼေႃႈ၊ တိုၵ်ႉလူတ်ႇယူႇၶႃႈ။ ၼႆႉၶႃႈ လႆႈယဝ်ႉၶႃႈၼေႃႈ။ ၶဝ်ႈၵႂႃႇတီႈသျႄးၼႆႉၶႃႈၼေႃႈ။ ပေႃးတေႁဵတ်းလိင်ႉၶႃႈၼေႃႈ၊ ပေႃးတေႁဵတ်းလိင်ႉမၼ်း တေဢဝ်လူင်းၼႂ်းၾဵတ်ႉပုၵ်ႉႁဝ်းလႄႈသင် ၼႂ်းမူႇၼႂ်းၸုမ်းႁဝ်းလႄႈသင်ၼႆၶႃႈၼေႃႈ။ ၶဝ်ႈမႃးတီႈသျႄးၼႆႉၶႃႈ။ ၼႆႉၶႃႈ တေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ႁႂ်ႈႁဝ်းၶတ်းလွၵ်ႉပႂ်ႉတီႈၼႆႉၶႃႈ၊ ၶတ်းလွၵ်ႉပႂ်ႉတီႈၶီးပွတ်ႉၼႆႉၶႃႈၼေႃႈ။ ၼႆႉၶႃႈ ဢွၵ်ႇၶႃႈၼေႃႈ၊ ဢွၵ်ႇၶႃႈ။ ၵေႃႈၼႆႉ တေၶဝ်ႈမႃးတီႈၼႆႈၶႃႈၼေႃႈ။ ၼႂ်းၸုမ်း တေမႃးလူင်းဝႆႉၼႂ်းၸုမ်းၼႆႉၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ၊ တီႈၶေႃႈၵႂၢမ်းၼႆႉၶႃႈ။ ပေႃးၶဝ်ႈမႃးတီႈၼႆႈယဝ်ႉ တေလႆႈမႃးၼႂ်းၶိုင်ၶိုင်ၼႆႉၶႃႈၼေႃႈ။ တေမႃးဢွၵ်ႇမႃးၶိုင်ၶိုင်ၼႆႉၶႃႈၼေႃႈ။ ၼႆႉၶိုၼ်းၼႆၶႃႈ။ တေဢွၵ်ႇမႃးဝႃႈ ဝၢင်းၼႆၶႃႈ။ ၵူတ်းပႂ်ႉတီႈဝၢင်းၼႆၶႃႈၼေႃႈ။ ၼႆၶႃႈ လႆႈၽူတ်ႉၶႃႈၼေႃႈ။ ၼႆၶႃႈ လဵပ်ႈလွႆးယဝ်ႉၶႃႈၼေႃႈ။ ၵမ်းၼႆႉ မၼ်းၸင်ႇတေမႃးလူတ်ႇတူၺ်းၼႆ ၵေႃႈမၼ်းတေလႆႈဢမ်ႇလႆႈႁႃႉၼႆၼေႃႈ။ ပႂ်ႉၼႆႉၵမ်းၼိုင်ႈၶႃႈ။ ဝႃႈတေလူတ်ႇၼႆၶႃႈၼေႃႈ။ တူဝ်ၼႆႉၶႃႈ တၢင်းၼိူဝ်သုတ်းၼႆႉၶႃႈ။ ပႂ်ႉၵမ်းၶႃႈ။ ၼႆႉၶႃႈ ပေႃးၶဝ်ႈမႃး မၼ်းတေ ပေႃးၼဵၵ်းဢၢႆႈတၢင်းၼိူဝ်ယဝ်ႉၼႆ တေၶိုၼ်ႈမႃးၸိူင်ႉၼႆထႅင်ႈၶႃႈ။ ၼဵၵ်းတီႈၼႆႈၶႃႈ။ ၼႆႉၶႃႈ လူတ်ႇၶႃႈ။ ပႂ်ႉၵမ်းၶႃႈၼေႃႈ။ တိုၵ်ႉလူတ်ႇၶႃႈယဝ်ႉ တိုၵ်ႉလူတ်ႇ တိုၵ်ႉလူတ်ႇၶႃႈ။ ၼႆႉၶႃႈ တိုၵ်ႉလူတ်ႇၶႃႈ။ လမ်း ၶႅမ်ႉလမ်းယဝ်ႉၶႃႈ။ ဢွၵ်ႇၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ ၾႆးသုၼ်ႇတူဝ်ၶႃႈ။ ၼႆႉၶႃႈ။ ၶဝ်ႈမႃးၼႂ်း တေမီးၼႂ်းၵၢတ်ႉၼႆႉၶႃႈၼေႃႈ။ ၼႆႉၶႃႈ ဢၼ်လူတ်ႇမိူဝ်ႈၵႆႈ မၼ်းမီးၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇၼႂ်းၵၢတ်ႉၼႆႉၶႃႈ။ ၼႆႉ ၶဝ်ႈၵႂႃႇၼႂ်းၵၢတ်ႉၼႆႉၶႃႈၼေႃႈ။ ၼႆႉၶႃႈ မၼ်းတေမီးတွင်းလူတ်ႇတၢင်းၼိူဝ်သုတ်းၼႆႉၶႃႈၼေႃႈ။ ၼႆႉၶႃႈ တေမီးတွင်းလူတ်ႇတၢင်းၼိူဝ်ၼႆႉၶႃႈၼေႃႈ။ ၶဝ်ႈၵႂႃႇၶႃႈ။ ၼႆႉၶႃႈ တီႈလူတ်ႇမႃးမိူဝ်ႈၵႆႈမီးၼႆႉၶႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ၶႅမ်ႉလမ်းယဝ်ႉၶႃႈ။ ၵႃႈၼႆႉၵူၺ်းၶႃႈ မႂ်ႇ ၵႃႈၼႆႉၵူၺ်းၶႃႈ မႂ်ႇ။